ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 4 11 လိူၼ် 2 2024 ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်ႁူဝ်ၶေႃႈၶၢဝ်ႇ လွင်ႈၵၢၼ်သုၵ်ႉယုင်ႈ ၼႂ်းမိူင်းတႆးႁဝ်းၶႃႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈယိၼ်းၶၢဝ်ႇမႃးထႅင်ႈဝႃႈ ၸူဝ်ႈၵႃႈပၢတ်ႇၶဝ်ႈ မၢၵ်ႇၶဝ်ႈတဝ်ႈၼမ်ႉၵူၼ်းမိူင်း တေလီဢဝ်လီၵဵပ်းၼႆၼႆႉၶႃႈၼေႃႈ။ ၽၢႆႇၸုမ်းၽူႈမိူၵ်ႈမႆႈၶဝ် တေၶိုင်ဢၢင်ႈဢၢၼ်း တႃႇတေလေႃႇတိုၵ်း တပ်ႉသိုၵ်း RCSS ထႅင်ႈ မီးဝႆႉသၢမ်တၢင်းမိူၼ်ၵဝ်ႇၼႆၶႃႈၼေႃႈ။ ဢၼ်တၢင်းသုတ်းၼႆႉ တေပိုတ်ႇၼႃႈသိုၵ်းၸူး RCSS တၢင်းၸႄႈဝဵင်းၵႃလိ ၵုၼ်ႁိၼ် ဢွၼ်တၢင်းၼႆၶႃႈၼေႃႈ။ ပွၵ်ႈဢၼ်ၼႆႉ သၢႆၶၢဝ်ႇဢၼ်ၶႃႈႁဝ်းလႆႈႁူႉလႆႈႁၼ်မႃးၸိူဝ်းၼႆႉတႄႉ ၵႃႈပူၼ်ႉမႃးၼၼ်ႉတႄႉ ဢမ်ႇတွၼ်ႈယၢမ်ႈၽိတ်းၽၢတ်ႇသေပွၵ်ႈၼႆၶႃႈၼေႃႈ။ ၵူၺ်းၵႃႈ ပွတ်းတွၼ်ႈၼႆႉၼႆႉ ၶႂ်ႈၽၢၵ်ႇထိုင် RCSS ၶဝ် သတိဝႆႉ ယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ဝႃႈသတိဝႆႉ ယႂ်ႇယႂ်ႇၼမ်ၼမ် ဢၼ်ဝႃႈၼၼ်ႉ ၸိူင်ႉႁိုဝ်လႃႇၼႆ တေမီးယူႇသွင်သဵၼ်ႈတၢင်း ဢၼ်လူဝ်ႇလႆႈသတိတႄႉတႄႉၼၼ်ႉၼႆၶႃႈၼေႃႈ။ သဵၼ်ႈတၢင်းထီႉသၢမ်မၼ်းတႄႉ ၶႃႈႁဝ်းတေပႆႇလၢတ်ႈ ၵူၺ်းၵႃႈမၼ်းတေၵေႃႈ တေၵႂႃႇယၢပ်ႇဢိတ်းၼိုင်ႈ ၵူၺ်းၵႃႈ ၶႃႈႁဝ်းတေဢမ်ႇလၢတ်ႈပႃး သဵၼ်ႈတၢင်းထီႉသၢမ်ၼႆႉ။ သဵၼ်ႈတၢင်းထီႉၼိုင်ႈ တေပဵၼ်ၼႂ်းၸႄႈဝဵင်းၵႃလိ ၵုၼ်ႁိၼ်၊ ထီႉသွင်မႃး တေပဵၼ်ၸႄႈဝဵင်းလွၵ်ႉၸွၵ်ႇ ၵျွၵ်ႉၵူႇဢၢင်ႇတေႃးၼႆႉ။ မိူဝ်ႈလဵဝ် တၢင်းၵျွၵ်ႉၵူႇဢၢင်ႇတေႃးၼႆႉ မၼ်းမီးသိုၵ်းဝႆႉလၢႆၸုမ်းလႄႈ ၼႂ်းၸုမ်းၽူႈမိူၵ်ႈမႆႈ SSPP UWSA ၶဝ်ၼၼ်ႉ တေပၢင်ႇဝႆႉဢိတ်းဢွၼ်ႇၼိုင်ႈၼႆၼေႃႈ။ ဢၼ်မႃးတိုၵ်းၼၼ်ႉ ဢမ်ႇပေႉလႆႈသိုၵ်း RCSS လႄႈ တေပိၼ်ႇၽႅၼ်ၵၢၼ် ဢၼ်တေႁဵတ်းလႆႈငၢႆႈဢိတ်းၼိုင်ႈ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်မႃးတၢင်းၵႃလိ ၵုၼ်ႁိင်း ၸႄႈဝဵင်းၵႃလိ ၵုၼ်ႁိင်းၼၼ်ႉ ဢွၼ်တၢင်းပေႃးၼႆၸိုင် တေပဵၼ်ဝႆႉ တေပဵၼ်ဝႆႉၸိူင်ႉႁိုဝ်ၶႃႈ။ ပေႃးပဵၼ်ၸႄႈဝဵင်းၵႃလိ ၵုၼ်ႁိင်းၼႆႉ တေမီးၸုမ်းပျီႇသူႉၸိတ်ႉ ပျီႇသူႉၸိတ်ႉ တပ်ႉၸုမ်းၸဵတ်းၵႃလိၼၼ်ႉ ၸုမ်းလဵဝ်ၵူၺ်း။ ဢၼ်ပေႃးပႆႇလႆႈၶၢမ်ႈၶူင်းမႃးတႄႉတႄႉၼၼ်ႉၼႆၸိုင် ပႆႇမီးသိုၵ်း ပျီႇသူႉၸိတ်ႉ လႃးႁူႇၶဝ်ၼၼ်ႉၵေႃႈ ပႆႇမီး။ လႄႈ ၵမ်းၼႆႉ ဢၼ်ပဵၼ်ပျီႇသူႉၸိတ်ႉ တပ်ႉၸုမ်းၸဵတ်း ပျီႇသူႉၸိတ်ႉ တပ်ႉၸုမ်းၸဵတ်းၼႆႉၵေႃႈ မၼ်းၵေႃႈယူႇၼႂ်းတပ်ႉၸုမ်းၼိုင်ႈ ပဵၼ်ၵူၼ်းၶွင်ၼႂ်းၸုမ်း SSPP ၶူဝ်းၶဵဝ်ဝႆႉၼင်ႇၵဝ်ႇၼေႃႈ။ ၵမ်းၼႆႉ ပေႃးပဵၼ်သၢမ်ၸုမ်းၼႆႉၼႆၸိုင် ပေႃးဝႃႈတေၵႂႃႇတၢင်းလႂ်တႄႉတႄႉၼႆၵေႃႈ ဢၼ်ၼၼ်ႉမၼ်းပဵၼ်ၶဝ်ၼင်ႇၵၼ်ၵူၺ်း။ ဢၼ်တေလႆႈၵႂၢင်ႈဢိတ်းၼိုင်ႈၼႆႉ တေပဵၼ်ၸုမ်း RCSS။ ၽႅၼ်ၵၢၼ်ဢၼ်ၼႆႉၼႆ ပေႃးဝႃႈ RCSS ဝႆႉသတိမႃးဝၢင်း ပေႃးလႆႈၸိုင် ဢၼ်ၶႄႇၶဝ်လႆႈပိၵ်ႉလၢၼ်ႇ ပိၵ်ႉႁူး ဢိုတ်းႁူးဝႆႉၼၼ်ႉ တေပဵၼ်မႃးၸိူင်ႉႁိုဝ်။ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ RCSS ၶဝ်မီးတွၼ်ႈသွၼ်ယဝ်ႉၶႃႈ မိူင်းတႆးပွတ်းႁွင်ႇ။ ၵူၺ်းၵႃႈ RCSS ၶဝ်တေဝႆႉမဝ်မၢင် မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉႁိုဝ် ဢမ်ႇၼၼ် တေဢမ်ႇဝႆႉမဝ်မၢင်ႁိုဝ်ၼႆ ပဵၼ်လွင်ႈတၢင်းမၼ်း တေပဵၼ်မႃးထႅင်ႈလၢႆးၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေပဵၼ်မႃးထႅင်ႈလၢႆးၼိုင်ႈၼၼ်ႉၼႆ မိူၼ်ၸိူင်ႉၼင်ႇ ၶႃႈႁဝ်းႁၼ်ထိုင်ဝႃႈ RCSS ၼၼ်ႉ ၵၢင်ၶိုၼ်းၵေႃႈဢမ်ႇလီ ၵၢင်ဝၼ်းၵေႃႈဢမ်ႇလီၶႃႈၼေႃႈ ႁႅင်းၼႅတ်ႉၼႆႉၵေႃႈ ၸိူင်ႉၼၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူႈၸုမ်းၸုမ်း မိူၼ်ၸိူင်ႉၼင်ႇ ၸုမ်းဢူၺ်းလီၶဝ်ၼႆႉၼႆႉ ၶဝ်ဢမ်ႇမီးဝၢၼ်ႈမီးမိူင်းၶႃႈလႄႈ ၶဝ်ဢမ်ႇမီးဝၢၼ်ႈမီးမိူင်း။ ၵွပ်ႈၼၼ်လႄႈ ၶဝ်ဢမ်ႇမီးဝၢၼ်ႈမီးမိူင်း ဢၼ်ၶဝ်ၸင်းသေပိူၼ်ႈၼႆႉ သမ်ႉပဵၼ်ၽႂ်လႃႇၼႆ ပဵၼ်ၸုမ်း RCSS ဢၼ်မီးဝၢၼ်ႈမီးမိူင်းၶႃႈ။ မိူၼ်ၸိူင်ႉၼင်ႇ ၼႂ်းၸုမ်း SSPP ၼၼ်ႉ ၶဝ်ၵေႃႈဢမ်ႇမီးဝၢၼ်ႈမီးမိူင်းၶႃႈ၊ ပဵၼ်ၸုမ်းၶီႈၶႃႈပိူၼ်ႈၵူၺ်း။ ၵွပ်ႈၼၼ်လႄႈ ၸုမ်းၶီႈၶႃႈပိူၼ်ႈၼႆႉ ပဵၼ်ၸိူင်ႉႁိုဝ်လႃႇၼႆ ႁဵတ်းၸွမ်းၶေႃႈၸီႉသင်ႇပိူၼ်ႈ၊ ဢမ်ႇမီးဝၢၼ်ႈ ဢမ်ႇမီးမိူင်းၶႃႈ ၸုမ်းၶဝ်ၼႆႉ။ ႁဵတ်းသိုၵ်းၵိၼ်ၸၢင်ႈ ႁဵတ်းသိုၵ်းၽဵဝ်ႈမူၺ်ႉၸၢဝ်းၶိူဝ်း ၵႃႈၼၼ်ႉၵူၺ်း။ ဢမ်ႇဝႃႈပဵၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁိုဝ် ဢမ်ႇဝႃႈပဵၼ်ၵူၼ်းၸၢဝ်းၶိူဝ်းၼၼ်ႉၸၢဝ်းၶိူဝ်းၼႆႉၼႆ ပေႃးပိူၼ်ႈၸၢင်ႈၶဝ်ႁႅမ်တၢႆၼႆ ၶဝ်ၽွမ်ႉတူဝ်တၼ်းတႃႇသေႇၶႃႈ ဢၢႆႈၸုမ်းၶူဝ်းၶဵဝ်ၼႆႉ။ မိူၼ်ၸိူင်ႉၼင်ႇ ၸုမ်းၵူႈၸုမ်းၸုမ်း ဢၼ်ၸင်း RCSS ၼႆႉ ၵွပ်ႈပိူဝ်ႈၶဝ်မီးဝၢၼ်ႈမီးမိူင်း ၶဝ်ၶႂ်ႈမီးဝၢၼ်ႈမီးမိူင်း။ ၵွပ်ႈပိူဝ်ႈသင်လႄႈ RCSS ၼႆႉ ဢမ်ႇၸႂ်ႈဝႃႈ သင်ဝႃႈလႆႈဢုပ်ႉပိူင်ႇမိူင်းတႆးမႃးၵေႃႈ ဢၼ်ၸႅၵ်ႇၽေၸၢဝ်းၶိူဝ်းၼႆႉ ဢမ်ႇၸႂ်ႈ။ ၵူႈၸၢဝ်းၶိူဝ်း လူဝ်ႇလႆႈမီးသုၼ်ႇႁူမ်ႈ ၶဝ်ႈႁူမ်ႈႁဵတ်းသၢင်ႈ ၼႃႈၵၢၼ်တႃငၢၼ်းၽႂ်မၼ်း။ မိူၼ်ၸိူင်ႉၼင်ႇ ၼႂ်းၸုမ်း ၵူႈၸုမ်းၸုမ်း မိူၼ်ၸိူင်ႉၼင်ႇ ၼႂ်းၵူၼ်းၵူႈၸၢဝ်းၶိူဝ်းၼၼ်ႉၼႆႉ ၼႂ်းၸုမ်းႁူဝ်ပဝ်ႈလူင် RCSS ၼႆႉ ဢမ်ႇလႆႈၸႅၵ်ႇၽေ၊ ၸုမ်းလႂ်ၵေႃႈ ယူႇၼႂ်းၽႅၼ်ႇလိၼ်လဵဝ်ၵၼ်၊ ႁဝ်းၶႃႈပဵၼ်ပီႈၼွင်ႉၵၼ်။ ၵူၺ်းၵႃႈ ႁဝ်းႁူမ်ႈမႄႈၵၼ်ယဝ်ႉ ႁဝ်းဢမ်ႇႁူမ်ႈဢူႈၵၼ်သေတႃႉၵေႃႈယဝ်ႉ ၼႆၶႃႈၼေႃႈ။ ဢၼ်ၼႆႉ တီႈပွင်ႇၵႂၢမ်းမၢႆမၼ်း တီႈပွင်ႇမၼ်းဝႃႈ ႁဝ်းၵိူတ်ႇၼႂ်းၽႅၼ်ႇလိၼ်လဵဝ်ၵၼ်ယဝ်ႉ၊ ၽႅၼ်ႇလိၼ်မႄႈမိူင်းတႆးယဝ်ႉၼႆ ႁဝ်းပဵၼ်ပီႈၼွင်ႉၵၼ်ယဝ်ႉ။ ၵူၺ်းၵႃႈ ၸုမ်းသိုၵ်းၸၢဝ်းၶိူဝ်း ဢၼ်ၶႂ်ႈလႆႈမိူင်းတႆး ဢၼ်ၶႂ်ႈလုၵ်ႉၽိုၼ်ႉတႆးယူႇၼႆႉ သမ်ႉဝႃႈ ႁဝ်းၵေႃႈၵိူတ်ႇမႃး သမ်ႉပဵၼ်လုၵ်ႈမေးၼွႆႉၵူၺ်းၼၼ်ႉၶႃႈၼႃႇ။ ႁဝ်းတီႈတႄႉမၼ်း ၶဝ်ဝူၼ်ႉလႆႈၸိူင်ႉၼၼ်ၶႃႈၼေႃႈ။ ပဵၼ်လုၵ်ႈမေးၼွႆႉၵူၺ်း ၵမ်းၼႆႉ ႁမ်ႉ ၵူဝ်ပိူၼ်ႈၸင်ႇဝႃႈ လုၵ်ႈမေးၼွႆႉၼႆႉ ၵူဝ်ဢမ်ႇလႆႈပဵင်းတၢၼ်ႇလုၵ်ႈမေးလူင်ၼႆ ၶဝ်ဝူၼ်ႉၵႂၢင်ႈဢၼ်ၼႆႉ ၶဝ်ၸင်ႇလႆႈဝႃႈ ႁဵတ်းဝႃႈ RCSS ၼၼ်ႉ ပဵၼ်ၽူႈၶဵၼ်ႁဝ်းတင်းပိုၵ်း ၼႆၼၼ်ႉၼႃႇ။ ဢၼ်ၼႆႉၶႃႈၼႃႇ တီႈပွင်ႇမၼ်း ၵွပ်ႈပိူဝ်ႈၵၢၼ်ပွင်ႇ ၸိူဝ်းၼႆႉၼၼ်ႉၼႆႉ သင်ဝႃႈမၼ်းပဵၼ်ၵႂႃႇလႆႈၼႆ မႃးႁူမ်ႈႁွမ်းဢုပ်ႇဢူဝ်း သူးၵၼ်ၼိူဝ်ၽိူၼ်ႁေ တင်း RCSS ၼႆႉ မၼ်းၵေႃႈတေဢမ်ႇလႆႈၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၸုမ်းၵူႈၸုမ်းၸုမ်း ဢၼ်ပဵၼ်ၸုမ်းလုၵ်ႉၽိုၼ်ႉပွတ်းႁွင်ႇၼၼ်ႉ ၶဝ်ပဵၼ်လွၵ်းလၢႆးႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်း လွၵ်းလၢႆးၵႃႉယႃႈ ၵူႈသၢမ်သႅၼ်ပိူင်ၼၼ်ႉၶႃႈၼေႃႈ။ လွၵ်းလၢႆးပၢႆးမၢၵ်ႈမီးၶဝ်ၼၼ်ႉ ႁဵတ်းၵႂႃႇၸိူင်ႉၼၼ်။ ပေႃးႁဝ်းၶႃႈမႃးတူၺ်းလွင်ႈတၢင်းၸိူဝ်းၼႆႉၵေႃႈ ၼႂ်းၸုမ်း RCSS ၼႆႉ သမ်ႉၵႃႉယႃႈ။ RCSS ပေႃႇလသီႇၶဝ် တႅၵ်ႇလႅင်းလီၼႃႇဝႃႈ ၵူၼ်းၵႃႉယႃႈ ၵူၼ်းၵႃႉၶၢႆၵူၼ်း ၸုမ်းၵျႃႇၽၢၼ်ႇၼႆႉ ၵျႃႇၽႅၼ်ႇၼႆႉ ႁဝ်းတိုၼ်းဢမ်ႇဢဝ်ၼႆ ၶဝ်လၢတ်ႈယဝ်ႉၶႃႈၼႃႇ ၶဝ်လၢတ်ႈယဝ်ႉ။ ၵွပ်ႈၼၼ်လႄႈ ဢၼ်ၶဝ်လၢတ်ႈၼႆႉ ႁဝ်းတေႁိုဝ်လႃႇၼႆ ၶဝ်ၵေႃႈတိုၼ်းဢမ်ႇၶဝ်ႈႁူမ်ႈလႆႈ ၼႂ်းၸုမ်းဢၼ်ၼႆႉ ပေႃးဝႃႈၶဝ်ဢမ်ႇၶျႃႉပႅတ်ႈလွင်ႈၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇၼၼ်ႉၼႆ RCSS ၵေႃႈတိုၼ်းဢမ်ႇၶဝ်ႈႁူမ်ႈႁွမ်းၸွမ်းၼႆ။ ၵွပ်ႈၼၼ်လႄႈ ဢၼ်ၽၢႆႇၶၢဝ်ႇ SSPP ဝႃႈ ႁဵတ်းသင်လႄႈ ၸုမ်း RCSS ၼႆႉ ဢမ်ႇၶဝ်ႈႁူမ်ႈၸွမ်းပိူၼ်ႈလႆႈၵူႈၸုမ်းၸုမ်းၼႃႇ။ ၵွပ်ႈပိူဝ်ႈဝႃႈ RCSS ၼႆႉ ပေႃႇလသီႇၶဝ်တႅၵ်ႇလႅင်း ပေႃႇလသီႇၶဝ်သပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၵူႈၸၢဝ်းၶိူဝ်းၼၼ်ႉၼႃႇ။ ပီႈၼွင်ႉၶဝ်ဝူၼ်ႉတူၺ်းလႄႈ ၶႃႈ ယွၼ်းၼွမ်းလႄႈ မႂ်ႇသုင်ၶႃႈၼေႃႈ။